ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 6 7 လိူၼ် ပီ 2026 ၼႆႉၶႃႈၼေႃႈ။ ဝၼ်းၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸႂ်ဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမီးလၢႆႁူဝ်ၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ လွင်ႈတၢင်းဢၼ်မိူင်းတႆးပွတ်းႁွင်ႇ ပဵၼ်မႃးၸိူင်ႉႁိုဝ် လႄႈ ၼႂ်းဝၼ်းမိူဝ်ႈၼႆႉ ဢၼ် SSPP ၶဝ်ႁဵတ်းယူႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ SSPP ၶဝ်တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 5 7 လိူၼ် ပီ 2026 ပူၼ်ႉမႃးၼၼ်ႉ ၼႆၶႃႈၼေႃႈ။ တႅမ်ႈတၢင်ႇဝႆႉ ပဵၼ်ၽၢႆႇမၢၼ်ႈၶႃႈ။ တီႈၸႄႈဝဵင်းၼမ်ႉတူႈၼၼ်ႉ ၺွပ်းလႆႈၵူၼ်းၵိၼ်သူႇသမ်းယႃႈမဝ်းၵမ် ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ လွင်ႈတၢင်းမၼ်းတႄႉ တေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ။ ၵူၼ်းႁဵတ်းမၼ်းပဵၼ်ၽႂ် ၵူၼ်းၶၢႆမၼ်းပဵၼ်ၽႂ် ၵူၼ်းၵိၼ်မၼ်းသမ်ႉ လူဝ်ႇလႆႈၺွပ်း ဢၼ်ဝႃႈၼၼ်ႉ။ လွၵ်းလၢႆးဢၼ်ၼႆႉ မၼ်းပဵၼ်လွၵ်းလၢႆးဢၼ်တီႈဝႃႈ ႁႃငိုၼ်းသႂ်ႇထူင်တူဝ်ၸဝ်ႈၵဝ်ႇ။ လွၵ်းလၢႆးဢၼ်ဢဝ်ၵႂႃႇၶၢႆၼၼ်ႉသမ်ႉ ပဵၼ်လုၵ်ႈမေးၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ဢၼ်ဝႃႈပဵၼ်ၸဝ်ႈၸႄႈဝဵင်း ပဵၼ်ၽူႈမၢႆဢိူင်ႇ ၸႃႉၵႂႃႇၸိူဝ်းၼႆႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ၼႆၶႃႈၼေႃႈ၊ ပေႃးပဵၼ်ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ဢၼ်ပဵၼ်ၵူၼ်းလူင်ဢိူင်ႇ ၵွၼ်းဢိူင်ႇ ပူႇႁဵင် လႄႈ ၸဝ်ႈၸႄႈဝဵင်း သိုၵ်းၶူဝ်းၶဵဝ်ႁဝ်းၶႃႈ လႆႈၸႂ်ႁူမ်ႈမိုဝ်းၵၼ်သေႁဵတ်း လွင်ႈတၢင်းဢၼ်ဝႃႈ ႁူမ်ႈမိုဝ်းၵၼ်သေႁဵတ်းၼၼ်ႉ ဢမ်ႇၸႂ်ႈဝႃႈ ႁူမ်ႈမိုဝ်းၵၼ်သေ တႃႇတေတေႃႇသူႈတိုၵ်းတေႃး ၽူႈၶႂၢၵ်ႈၼႃႈတီႈ ၽူႈမိူၵ်ႈမႆႈ ၽူႈလၵ်ႉၵူၼ်းၸူၼ် ဢမ်ႇၸႂ်ႈၶႃႈ။ ၵူၺ်းၵႃႈ ပဵၼ်လွင်ႈတၢင်းဢၼ်ဝႃႈ ပဵၼ်လွင်ႈတၢင်းဢၼ်ဝႃႈ ဢၼ်ၶဝ်ႁူမ်ႈမိုဝ်းၵၼ်လႆႈသေႁဵတ်းၼၼ်ႉ ၼိုင်ႈ သၢင်ႈႁိူၼ်းလႂ်၊ သွင် ၶႂ်ႈၽဵဝ်ႈပႅတ်ႈႁိူၼ်းလႂ်၊ သၢမ် သၢင်ႈၵေႃႉလႂ် ဢၼ်ၼႆႉၶႃႈ။ ၵွၼ်းဢိူင်ႇ ပူႇႁဵင် ၸဝ်ႈၸႄႈဝဵင်း သၢမ်ႁူဝ်သၢမ်တူဝ် ႁူမ်ႈၵၼ်သေ တႃႇတေၵႅင်ႈပိူၼ်ႈ တႃႇတေႁဵတ်းႁႂ်ႈပိူၼ်ႈတူၵ်းသုမ်း ၼင်ႇႁိုဝ်တႃႇတေႁႃလွင်ႈတၢင်းၽိတ်းပိူၼ်ႈလႆႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ် မီးဝႆႉၸိူင်ႉႁိုဝ်ၼႆ ၸႂ်ႈႁႃႉ ဢမ်ႇၸႂ်ႈၼႆ ပီႈၼွင်ႉမိူင်းတႆးပွတ်းႁွင်ႇၶႃႈ ႁူႉလီသေပိူၼ်ႈၶႃႈ။ ၵူၺ်းၵႃႈ ဢၼ်ၵဝ်ၶႃႈၸၢႆးဝၼ်း လၢတ်ႈဢွၵ်ႇမႃးၸိူဝ်းၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈပဵၼ်ၵူၼ်းပိုၼ်ႉတီႈလႄႈ ၵဝ်ႁူႉ ၵဝ်ႁၼ်ၵူႈတီႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၶေႃႈပူင်ပဵၼ်ၸိူဝ်းၼႆႉ ၼိုင်ႈ ၵွပ်ႈၵေႃႉသိုၵ်းၵေႃႉႁၢၼ် ၼႂ်းတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ႁၼ်ထိုင်ဝႃႈ မၢင်ၵေႃႉၼႆႉ ဢမ်ႇထုၵ်ႇလီၵၢဝ်ႇၼႄ၊ မၢင်ၵေႃႉၼႆႉ ဢမ်ႇၸႂ်ႈတၢင်းၽိတ်းၶဝ်၊ မၢင်ၵေႃႉၼႆႉ ဢမ်ႇထုၵ်ႇလီမၢပ်ႇမႆၸႂ်သွၼ်ၶဝ်။ ဢၼ်ၼႆႉလႄႈ ၵူၼ်းဢၼ်ပဵၼ်တပႄးတၢမ်းၸႂ် ၸဝ်ႈၸႄႈဝဵင်းၶဝ်ၸိူဝ်းၼႆႉ ႁၼ်ထိုင်ဝႃႈ လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈဢမ်ႇထုၵ်ႇမႅၼ်ႈ ဢမ်ႇၸိုဝ်ႈၸႂ်ႈလႄႈ ၵေႃႉသိုၵ်းၵေႃႉႁၢၼ် ဢၼ်လႅတ်းသႅဝ်းၶဝ် ဢမ်ႇၵျိူၵ်ႈဢမ်ႇၼႃႇလူလႄႈ ၸင်ႇလႆႈလၢတ်ႈမႃးတီႈၶႃႈႁဝ်းၸၢႆးဝၼ်းၸိူင်ႉၼႆ။ ၵူၺ်းၵႃႈ လွင်ႈၽိတ်းႁိုဝ်ထုၵ်ႇ ဢၼ်ဝႃႈၼၼ်ႉ ၵူၼ်းၼႂ်းပိုၼ်ႉတီႈ တိုၼ်းတေလႆႈႁူႉလီသေပိူၼ်ႈၶႃႈၼႃႈ၊ တိုၼ်းတေလႆႈႁူႉလီသေပိူၼ်ႈ။ ၵွပ်ႈပိူဝ်ႈသင်လႄႈ ၵူၼ်းဢၼ်တႃႇတေႁူႉလီသေပိူၼ်ႈၼႆႉ သမ်ႉႁဵတ်းၸိူင်ႉႁိုဝ်ၶႃႈ၊ ႁဵတ်းၸိူင်ႉႁိုဝ်ၶႃႈ။ ဢမ်ႇမီးတႃႇတေလၢတ်ႈၵႂၢမ်း၊ ဢမ်ႇမီးၶေႃႈတေၵႄႈတူဝ်၊ ဢမ်ႇမီးၶေႃႈတေလၢတ်ႈၵႂၢမ်းသင်။ ပေႃးဝႃႈၶဝ်သၢမ်တူဝ် ႁူမ်ႈႁူဝ်ၵၼ်သေ ႁဵတ်းယဝ်ႉ ပေႃးၼႆၸိုင် ၼိုင်ႈ ငိုၼ်း၊ ဢၼ်လမ်ႇလွင်ႈသေပိူၼ်ႈၼႆႉတႄႉ ငိုၼ်းၼၼ်ႉၶႃႈ။ လွင်ႈၵူၼ်း လွင်ႈၶဝ်ႈ လွင်ႈငိုၼ်းၼႆႉတႄႉ ဢၼ်ပဵၼ်လွင်ႈငိုၼ်းၼႆႉ လွင်ႈယႂ်ႇသေပိူၼ်ႈၶႃႈ။ ပေႃးၶဝ်သၢမ်တူဝ်ၼႆႉ ႁူမ်ႈႁူဝ်ၵၼ်သေႁဵတ်း ပေႃးထၢမ်ဝႃႈ ၵူၼ်းမိူင်းႁဝ်းၶႃႈၼႆႉ တွင်ႈတုၵ်ႉၶႁႃႉၼႆ ၵိၼ်းသႂ်ႇတႄႉတႄႉၶႃႈ မိူဝ်ႈလဵဝ်။ ဢၼ်လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းမႃးၸိူဝ်းၼႆႉ ဢမ်ႇၸႂ်ႈဝႃႈ ၶဝ်ၵျေႃႇသေလႄႈၶဝ်မႃး၊ ၵွပ်ႈပိူဝ်ႈဝႃႈ ပၢႆႈယွၼ်ႉတၢင်းတုၵ်ႉၶ၊ ၽိူဝ်ႇတုၵ်ႉၶယူႇတီႈႁိူၼ်းၼၼ်ႉ တႃႉၵႂႃႇတုၵ်ႉၶတၢင်းၼႃႈ။ ၵူၼ်းႁဝ်းၵမ်ႈပႃႈၼမ် တေဢဝ်တၢင်းၼႃႈဝႃႈၶႃႈၼႃႈ၊ တေဢဝ်တၢင်းၼႃႈဝႃႈ။ ၵဝ်ဢိုပ်းၵေႃႈ ၵဝ်တေၵႂႃႇတၢင်းၼႃႈ၊ ၵဝ်လႆႈၵိၼ်ၵေႃႈ ၵဝ်တေၵႂႃႇတၢင်းၼႃႈ။ ၵမ်းၼႆႉ ပေႃးၵႂႃႇယဝ်ႉ လႆႈၵိၼ်ယဝ်ႉ ပေႃးၼႆထိုင် တႃႇတေထွႆပႅတ်ႈ တႃႇတေထွႆၶိုၼ်းမိူဝ်းတၢင်းႁိူၼ်းတၢင်းယေးၼၼ်ႉ ယၢပ်ႇၶႃႈ။ တုၵ်ႉၶယူႇမိူင်းပိူၼ်ႈ ႁူႉယူႇ၊ တုၵ်ႉၶယူႇမိူင်းပိူၼ်ႈၼႆႉ လႆႈၸႂ်ႉၸၢႆႇငိုၼ်းဢၼ်လႂ် ႁဝ်းၼပ်ႉပေႃးလႆႈႁူႉၵူႈမဵဝ်းဢႃႈ။ ၵူၺ်းၵႃႈ ဢၼ်ႁဝ်းဢမ်ႇလႆႈမႆႈၸႂ်ၼၼ်ႉ လွင်ႈၵႂႃႇလွင်ႈမႃး လွင်ႈဢၼ်ၵမ်ႉၵႂႃႇၶီႇၼဵၵ်းတဵၵ်းတဵင် ၵမ်ႉၺႃး ၵမ်ႉၺႃးၸုမ်းၼႆႉတဵၵ်း ၵမ်ႉၺႃးၸုမ်းၼႆႉၶီႇ ၵမ်ႉၺႃးၸုမ်းၼႆႉ ႁဵတ်းၸိူင်ႉၼၼ်ၸိူင်ႉၼႆၼႆႉ ဢမ်ႇမီးၶႃႈၼႃႈ။ ပေႃးဝႃႈႁဝ်းလႆႈမီးဝတ်းမီးဝႂ် ၸိူင်ႉၼင်ႇပိူၼ်ႈဢဝ် ႁဝ်းလႆႈသဵင်ႈၵႂႃႇ 1 ပီၵႃႈၼႆႉ 2 ပီၵႃႈၼႆႉၼႆႉ မၼ်းၵေႃႈလီယဝ်ႉၶႃႈၼႃႈ။ ထၢမ်ဝႃႈ ယူႇမိူင်းပိူၼ်ႈ ၵျေႃႇယူႇႁႃႉၼႆ ၵျေႃႇယူႇၶႃႈ။ ၵူၺ်းၵႃႈ ဢၼ်ထၢမ်ဝႃႈ ၸွင်ႇၶႂ်ႈမိူဝ်းႁႃႉၼႆ ၶႂ်ႈမိူဝ်းၶႃႈ။ ဝၢၼ်ႈၵိူတ်ႇမိူင်းၼွၼ်းႁဝ်း တီႈၽင်ႁူၵ်ႉၽင်ႁႄႇႁဝ်း တီႈႁႃၵိၼ်ႁဝ်း တီႈပေႃႈမႄႈပူႇယႃႈတႃယၢႆးႁဝ်းၶႃႈ ယူႇၼၼ်ႉ မီးၽႂ်ဢမ်ႇၶႂ်ႈမိူဝ်း။ ၵူၺ်းၵႃႈ ဢၼ်ဢမ်ႇၶႂ်ႈမိူဝ်းၼႆႉ ၵွပ်ႈပိူဝ်ႈဝႃႈ မိူဝ်းၵေႃႈထူပ်းတၢင်းတုၵ်ႉၶ မိူဝ်းၵေႃႈထူပ်းတၢင်းယၢပ်ႇၽိုတ်ႇ မိူဝ်းၵေႃႈလႆႈတၢင်းသုၵ်ႉႁူဝ်မႆႈၸႂ် ဢၼ်ၼႆႉၶႃႈ။ မိူၼ်ၸိူင်ႉၼင်ႇ တၢင်းမိူင်းမိတ်ႈႁဝ်းၶႃႈၼႆႉ သမ်ႉၶႅၼ်းၼႃႇယဝ်ႉၶႃႈၼႆႉ။ ၸဝ်ႈၸႄႈဝဵင်း ႁူမ်ႈၵွၼ်းဢိူင်ႇ ၵူၼ်းလူင်ပွၵ်ႉၼႃႈ၊ ၵူၼ်းလူင်ပွၵ်ႉၶႃႈ။ လၢတ်ႈဝႃႈ ႁိူၼ်းလႂ်လုၵ်ႉၵႂႃႇမိူင်းထႆး ဢမ်ႇၼၼ် ၵႂႃႇမိူင်းၶႄႇ တိုၼ်းတေလႆႈၸၢႆႇပၼ်ငိုၼ်း 1 လိူၼ်ၼႆႉ 150,000 ပျႃး။ ၵူၺ်းၵႃႈ ဢၼ်ၵႂႃႇမိူင်းထႆးၼၼ်ႉ လႆႈႁဵတ်းၵၢၼ်ႁိုဝ် ဢမ်ႇလႆႈႁဵတ်းၵၢၼ် ဢမ်ႇႁူႉ။ ပေႃးဝႃႈၶဝ်ၵႂႃႇမိူင်းထႆးၼႆႉ တိုၼ်းတေလႆႈသႂ်ႇ 150,000 ပျႃး 1 လိူၼ်ၶႃႈၼႃႈ ၼိုင်ႈၵေႃႉ။ ၵမ်းၼႆႉ ပေႃးၵႂႃႇမိူင်းၶႄႇ သမ်ႉတေလႆႈၸၢႆႇပၼ်ထႅင်ႈ ၼိုင်ႈၵေႃႉ 150,000 ပျႃး။ ပေႃးဢမ်ႇလႆႈၵႂႃႇမိူင်းထႆး ၵႂႃႇယူႇတၢင်ႇတီႈသီႇလႅၼ်ႁိုဝ် ပၢႆႈသိုၵ်း ပေႃးၼႆၸိုင် သမ်ႉတေလႆႈၺႃး ၼိုင်ႈႁိူၼ်း 50,000။ ဢၼ်ၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ ငဝ်ႈၶၢမ်ႇပိုၼ်ႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ သင်ႇဢမိင်ႉလူင်းမႃးၸိူင်ႉၼႆၶႃႈႁႃႉ။ ဢမ်ႇၼၼ် ၶူဝ်းၶွင်ၼိူဝ်လိၼ်တႂ်ႈလိၼ် ၼႂ်းမိူင်းတႆးႁဝ်းၶႃႈၼႆႉ ဢမ်ႇမီး ၵူၼ်းလႅတ်းၵူၼ်းသႅဝ်း တႃႇတေဢွၼ်ႁူဝ်ထူဝ်းၼႃႈ ပိုတ်ႇဢဝ်ႁႂ်ႈမၼ်းလႆႈ၊ ယႃႇႁႂ်ႈၵူၼ်းမိူင်းၼၼ်ႉလႆႈတုၵ်ႉၶ၊ ယႃႇႁႂ်ႈၵူၼ်းမိူင်းၼၼ်ႉလႆႈသႂ်ႇၶွၼ်ႇၼမ်ႁႅင်း တၢၼ်ႇၼႆႉၼႆႉ ဢမ်ႇလႆႈၶႃႈႁႃႉ။ ပေႃးၶႃႈၶိုၼ်းမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉ လီၸၢၼ်းႁႃႉ လီပိူင် ဢၼ်ၼႆႉၶႃႈၼႃႈ ဝူၼ်ႉတူၺ်းလီလီၶႃႈ။ ၸွမ်းငဝ်းလၢႆးပိူင်ပဵၼ် ဢၼ်ႁဝ်းၶႃႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ႁဝ်းႁဵတ်းသိုၵ်းယွၼ်ႉသင်၊ ႁဝ်းဝႅၵ်ႇၵွင်ႈယွၼ်ႉသင်၊ ႁဝ်းယူႇၼႂ်းပိုၼ်ႉတီႈ ဢၼ်မီးပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ယွၼ်ႉသင်။ ဢၼ်ၼႆႉ ၶႂ်ႈၽၢၵ်ႇထိုင် ပႃႇတီႇမႂ်ႇသုင်ၸိုင်ႈတႆး ႁိုဝ် ၵူၼ်းလူင်ႁဝ်းၶႃႈ ဢၼ်ဝႃႈပဵၼ်ၵူၼ်းလူင်ၶႃႈၼႃႈ တေဢဝ်ပူႇၵၢင်ႉ တေဢဝ်ပူႇၵၢင်ႉ ပူႇႁဵင် ၵွၼ်းဢိူင်ႇၶဝ် ၸဝ်ႈၸႄႈဝဵင်းၶဝ် ၸိူဝ်းၼႆႉၵႂႃႇ။ သူႁဵတ်းၵူၼ်းလူင်ၼႆႉ ယွၼ်ႉသင်ၶႃႈ။ ယွၼ်ႉလူဝ်ႇလႆႈၶီႇၼဵၵ်းတဵၵ်းတဵင် မိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၶႃႈၼႄႇ။ ယွၼ်ႉသင်ၶႃႈ။ ယွၼ်ႉသင်။ ၵွပ်ႈပိူဝ်ႈယွၼ်ႉသင် ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈထၢမ်တူၺ်းဢိတ်းၼိုင်ႈဝႃႈ ပိူင်ပဵၼ်ငဝ်းလၢႆးဢၼ်ၼႆႉ ပိူင်ပဵၼ်ၶေႃႈတွပ်ႇဢၼ်ၼႆႉ သူၸဝ်ႈဢမ်ႇတွပ်ႇပၼ်ၵူၼ်းမိူင်းလႆႈ။ ၵူၺ်းၵႃႈ ပေႃးပဵၼ်ပူႇၵၢင်ႉ ၵွၼ်းဢိူင်ႇ လႄႈ ပူႇႁဵင် လႄႈ ၸဝ်ႈၸႄႈဝဵင်း ႁူမ်ႈၵၼ်သေ ႁဵတ်းမႅင်ႇၵၼ်ၵိၼ် ပေႃးၼႆၸိုင် ၵူၼ်းမိူင်းၼၼ်ႉတုၵ်ႉၶ။ ပေႃးၵႂႃႇတၢင်ႇတီႈပူႇၵၢင်ႉၵေႃႈ ပူႇၵၢင်ႉၶိုၼ်းၵႂႃႇတၢင်ႇၵွၼ်းဢိူင်ႇ၊ ၵွၼ်းဢိူင်ႇၶိုၼ်းၵႂႃႇတၢင်ႇထႅင်ႈ ၽႂ်ထႅင်ႈႁႃႉ။ ယဝ်ႉၵႂႃႇတီႈၸႄႈဝဵင်း။ ၵမ်းၼႆႉ ပေႃးၵႂႃႇထိုင်ၸဝ်ႈၸႄႈဝဵင်းယဝ်ႉဝႃႈ ၵူၼ်းမိူင်းၼၼ်ႉ ဢမ်ႇပၼ်တၢင်းႁူမ်ႈမိုဝ်း ဢမ်ႇၶႂ်ႈၵမ်ႉထႅမ်ႁဝ်းဢိူဝ်ႈ၊ တေလႆႈႁဵတ်းၸိူင်ႉၼႆဢိူဝ်ႈ၊ တေလႆႈပၼ်တၢမ်ႇၸိူင်ႉၼႆဢိူဝ်ႈၼႆ။ ဢၼ်ၼႆႉ လီလႆႈတူၺ်းၼႃႈ ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းၼၼ်ႉ မၼ်းဢမ်ႇလႆႈဝႅၵ်ႇၵွင်ႈႁႃၵိၼ်ၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းၼၼ်ႉ ဝႅၵ်ႇၸၢၵ်ႈထႆ ဝႅၵ်ႇၸၢၵ်ႈထႆ ဝႅၵ်ႇသဵမ် ဝႅၵ်ႇၽႃႉၼႆႉ ႁႃၵိၼ်ၶႃႈ။ ပေႃးမဵတ်ႉၶဝ်ႈဝၢၼ်ႇဢမ်ႇတူၵ်းလိၼ် ၽၼ်းၶဝ်ႈဝၢၼ်ႇဢမ်ႇတူၵ်းလိၼ် ပေႃးၼႆၸိုင် တေၵႂႃႇႁႃၵိၼ်တီႈလႂ်ၶႃႈ။ ဢမ်ႇၸၢင်ႈႁႃၵိၼ်ၶႃႈ။ မိူၼ်ၸိူင်ႉသူၸဝ်ႈတႄႉ ၼိုင်ႈ ၵဵပ်းၶွၼ်ႇ ယွၼ်းငိုၼ်းပိူၼ်ႈၵႂႃႇသိုဝ်ႉၵွင်ႈမႃး ၼိုင်ႈလဝ်း သွင်လဝ်း မၢၵ်ႇ 30 လုၵ်ႈ 40 လုၵ်ႈ ဢဝ်ဢၼ်ၼၼ်ႉမႃးႁဵတ်းၽၼ်းၶဝ်ႈဝၢၼ်ႇၼႆႉ ႁႃၵိၼ်ၼိူဝ်လင်ၵူၼ်းမိူင်းၵူၺ်းၶႃႈၼႃႇ။ မၼ်းတေႁိုဝ်ၶႃႈ၊ မၼ်းတေႁိုဝ်ယၢပ်ႇၶႃႈ၊ မၼ်းတေႁိုဝ်ၵိၼ်းၸႂ်ၶႃႈ။ သူၸဝ်ႈၶိုၼ်းဝူၼ်ႉတူၺ်းတီႈၼႆႈၽွင်ႈၶႃႈၼႃႇ။ ပိူင်ပဵၼ်ၵူၼ်းမိူင်းႁဝ်းၶႃႈၼၼ်ႉ လွင်ႈတုၵ်ႉၶၼၼ်ႉ ပိူၼ်ႈၵူဝ်ၶႃႈ။ ၵူၺ်းၵႃႈ ပိူၼ်ႈၵူဝ်ဢၼ်တီႈဝႃႈ ဢမ်ႇၸၢင်ႈလၢတ်ႈၵႂၢမ်းသင် ဢမ်ႇမီးလွင်ႈတွပ်ႇၽဵင်ႇလႆႈမဵဝ်းႁိုဝ်လႄႈ ဢမ်ႇလိူဝ်လႆႈဢႃႈၼႃႇမၢၵ်ႇၵွင်ႈ ၸွင်ႇၸႂ်ႈၶႃႈၼႆႉ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈၼႃႇ၊ ဝူၼ်ႉတူၺ်းလီလီ။ ၵွပ်ႈပိူဝ်ႈဢၼ်တီႈၶႃႈလၢတ်ႈမႃးၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉ၊ ၵူၺ်းၵႃႈ လွင်ႈတႄႉၼၼ်ႉ ႁဝ်းပၢႆႈဢမ်ႇပူၼ်ႉလႆႈၶႃႈ၊ ႁဝ်းပၢႆႈဢမ်ႇပူၼ်ႉလႆႈၼႃႇ။ ၵွပ်ႈပိူဝ်ႈဢၼ်ႁဝ်းၶႃႈပၢႆႈဢမ်ႇပူၼ်ႉလႆႈၼႆႉ ၵွပ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈဝႃႈ လွင်ႈတႄႉၼၼ်ႉ သူဢမ်ႇႁတ်းလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်း။ လွင်ႈယၢပ်ႇၽိုတ်ႇၼၼ်ႉ ၵူၼ်းမိူင်းႁပ်ႉမႃးတႃႇသေႇ။ ဢမ်ႇၸႂ်ႈဝႃႈ ၵူၼ်းမိူင်းဢမ်ႇၶႂ်ႈၵမ်ႉထႅမ်ၶႃႈ။ ယွၼ်းသိုၵ်းၵူၼ်းမိူင်းၵေႃႈသႂ်ႇ၊ ယွၼ်းၶဝ်ႈၵူၼ်းမိူင်းၵေႃႈသႂ်ႇ၊ ယွၼ်းငိုၼ်းၵူၼ်းမိူင်းၵေႃႈသႂ်ႇ၊ ၶၢၼ်းၵႂႃႇႁဵတ်းသင် ၵူၼ်းမိူင်းၵေႃႈၵႂႃႇ။ ဢၼ်ၼႆႉပွင်ႇဝႃႈ ၵူၼ်းမိူင်းဢမ်ႇႁူမ်ႈမိုဝ်းတပ်ႉသိုၵ်းလႆႈႁႃႉ၊ တပ်ႉသိုၵ်းဢမ်ႇယွမ်းႁူမ်ႈမိုဝ်းၵူၼ်းမိူင်းႁႃႉ၊ ၸႂ်ႉဢႃႇၼႃႇတပ်ႉသိုၵ်းၼိူဝ်ၵူၼ်းမိူင်းႁႃႉ၊ ၵူၼ်းမိူင်းၸႂ်ႉဢႃႇၼႃႇၵူၼ်းမိူင်းၼိူဝ်တပ်ႉသိုၵ်းႁႃႉၼႆ ၶိုၼ်းဝူၼ်ႉဝႆႉၶႃႈ။ ပေႃးၶႃႈမႃးတေလၢတ်ႈသိုဝ်ႈသိုဝ်ႈၵေႃႈ ပေႃးႁဝ်းၶႃႈတေဢဝ်ပႃႇတီႇမႂ်ႇသုင်ၸိုင်ႈတႆး ႁိုဝ် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈဝႃႈ ပေႃးၼႆသေ ဝႆႉၶီႈမူတ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ ဢမ်ႇၸၢင်ႈႁဵတ်းႁိုဝ်ၶႃႈ။ ဢမ်ႇၸၢင်ႈႁဵတ်းႁိုဝ်ၶႃႈၼႃႇ။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇပွတ်းႁွင်ႇႁဝ်းၶႃႈထႅင်ႈဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ တႃႇတေ လွၵ်းလၢႆးပၢႆးမၢၵ်ႈမီး ဢၼ်တပ်ႉသိုၵ်းပိူၼ်ႈ တႃႇတေႁႂ်ႈၶိုၼ်ႈယႂ်ႇ ဢၼ်ၼႆႉ တေၵဵပ်းတီႈၵူၼ်းမိူင်းၵေႃႈ တေဢမ်ႇၽိတ်းၶႃႈၼေႃႈ။ ပေႃးႁဝ်းၶႃႈမႃးထတ်းတူၺ်းငဝ်းလၢႆးၸိူင်ႉၼႆလီလီ ၸုမ်းသိုၵ်းၵူဝ်းၵၢင်ႉ MNDAA တေပၼ်ၾႆးၾႃႉ တီႈၵူတ်ႉၶၢႆႇလႄႈသႅၼ်ဝီ။ ဝၼ်းထီႉ 5 7 လိူၼ် ပီ 2026 ၶၢဝ်ႇတူဝ်မိူင်း တီႈဝဵင်းသႅၼ်ဝီလႄႈ ဝဵင်းၵူတ်ႉၶၢႆႇ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းဢူၺ်းလီ တီႇမူဝ်ႇၶရေႇတိၵ်ႉ ၸိူဝ်ႉၸၢတ်ႈမျၢၼ်ႇမႃႇ ဢၼ်ၼႆႉတိုၵ်ႉဝႃႈ ၸိူဝ်ႉၸၢတ်ႈမျၢၼ်ႇမႃႇယူႇၶႃႈၼေႃႈ။ ဢၢႆႈတီႈမေႃယူႇတႄႉတႄႉၼႆႉ သိုၵ်းဝႃႉလႄႈ သိုၵ်းၵူဝ်းၵၢင်ႉၼႆႉ မေႃယူႇၶႃႈၼႃႇ။ MNDAA ၵုမ်းၵမ်ဝႆႉၼၼ်ႉ တေဢဝ်ဝၼ်းထီႉ 1 ဝၼ်းထီႉ 1 7 လိူၼ် ပီ 2026 2026 လႆႈဢဝ်ၾႆးၾႃႉႁႅင်းၼမ်ႉ သႅၼ်ဝီ ၸႅၵ်ႇပၼ်ၾႆးၾႃႉၵႂႃႇယူႇယဝ်ႉ ဝႃႈၼႆ။ ၾႆးၾႃႉႁႅင်းၼမ်ႉ သႅၼ်ဝီၼႆႉ ပၼ်လႆႈၾႆးၾႃႉထိုင် ဝဵင်းသႅၼ်ဝီ ဝဵင်းၵူတ်ႉၶၢႆႇ တႃႈမိူင်းငႄး လႄႈ ထိုင်ႁူဝ်ပဵတ်း ႁိမ်းဝဵင်းလႃႈသဵဝ်ႈယဝ်ႉသေ တွၼ်ႈတႃႇ ၵႃႈၸႂ်ႉၾႆးၾႃႉ မၵ်းမၼ်ႈဝႆႉ ၼင်ႇၼႆ။ ၸႂ်ႉတိုဝ်းၼႂ်းႁိူၼ်း 1 ယူႇၼိတ်ႉ 400 ပျႃး 400 ပျႃး။ ၸႂ်ႉတိုဝ်းပၢႆးမၢၵ်ႈမီး ၵၢၼ်ၵႃႉၶၢႆ 1 ယူႇၼိတ်ႉ 700 ပျႃး။ ၸႂ်ႉတိုဝ်းၵၢၼ်ၸၢၵ်ႈ လၵ်း လွၵ်းလၢႆး မီႇတႃႇ လွၵ်းလၢႆးမီႇတႃႇ ႁႅင်းၾႆးဢေႇ ယူႇၼိတ်ႉ 700 ပျႃး။ 700 ပျႃး။ ဢၼ်ဢမ်ႇၸႂ်ႈၼႂ်းႁိူၼ်းၵူၼ်းမိူင်း ၶွမ်ႇမတီႇၽၢႆႇဢုပ်ႉပိူင်ႇ 1 ယူႇၼိတ်ႉ 400 ပျႃး။ ငဝ်ႈငုၼ်းၶၢဝ်ႇ MNDAA ၵေႃႉၼိုင်ႈ လၢတ်ႈတီႈ ဢေႇရႃႇဝတီႇဝႃႈ ပၼ်ၾႆးလႆႈၾႆးၾႃႉတႄႉယဝ်ႉ။ ဝဵင်းသႅၼ်ဝီ ဝဵင်းသႅၼ်ဝီယဝ်ႉၵေႃႈ ၵူတ်ႉၶၢႆႇ တႃႈမိူင်းငႄးလႄႈ ႁိမ်းလႃႈသဵဝ်ႈယဝ်ႉ။ ၵႃႈမီႇတႃႇ ဢၼ်ၵဵပ်းၼၼ်ႉၵေႃႈ ဢေႇၶႃႈဢေႃႈ ဝႃႈၼႆ။ လွင်ႈႁဵတ်းသၢင်ႈယၢမ်းလဵဝ်ၼႆႉ ပဵၼ်တွၼ်ႈတႃႇႁႂ်ႈလွင်ႈၽႄပၼ်ၶူဝ်းၶွင်ၾႆးၾႃႉ ၼႂ်းပိုၼ်ႉတီႈ ၶႅမ်ႉလႅပ်ႈမႃး ႁႂ်ႈလွင်ႈပၼ်ၾႆးၾႃႉ မီးလွင်ႈႁူမ်ႇလူမ်ႈ လႄႈ မၼ်ႈၵိုမ်း ႁႂ်ႈၵႃႈမီႇတႃႇ လႄႈ လွင်ႈၸတ်းၵၢၼ်ၾႆးၾႃႉ မီးပိူင်လီ ႁႂ်ႈၵုမ်းၵမ်လႆႈ ဢမ်ႇၼၢတ်ႈမၵ်းမၼ်ႈ ၵႃႈၶၼ်ၾႆးၾႃႉ တဵမ်ထူၼ်ႈ ႁႂ်ႈလူတ်းယွမ်းလႆႈ ၵႃႈၸႂ်ႉတိုဝ်းၾႆးၾႃႉၵူၼ်းမိူင်း လႄႈ ၸဝ်ႈပၢႆးမၢၵ်ႈမီး ႁႂ်ႈမီးၽွၼ်းလီ ႁႂ်ႈပၢႆးမၢၵ်ႈမီး ၼႂ်းပိုၼ်ႉတီႈ လႄႈ ၵၢၼ်လွင်ႈၶိုၼ်ႈယႂ်ႇမႂ်ႇသုင်မႃးၼႆ ၽၢႆႇ MNDAA ၶဝ်လၢတ်ႈဝႆႉ ယွၼ်းၼွမ်းၶႃႈ MNDAA ၶဝ်လၢတ်ႈဝႆႉၼင်ႇၼႆ။ ၾႆးၾႃႉၼႆႉ ၶွမ်ႇပၼီႇ လီႇမိတိတ်ႉ ၾၢႆႇၼမ်ႉ လႄႈ ၾႆးၾႃႉ ၼႃႈတီႈၶိုၵ်ႉတွၼ်းမၢႆၼိုင်ႈၶဝ် ပဵၼ်ၽူႈၸႅၵ်ႇၽႄပၼ်သေ တွၼ်ႈတႃႇ ၵႃႈမီႇတႃႇၼၼ်ႉ ၸႂ်ႉလႆႈပႃး သလူပ်ႉၵၢတ်ႉ လူဝ်ႇၵႃႉ တီႇထႅၵ်ႉၶႃႈၼေႃႈ တီႇထႅၵ်ႉလႄႈ သႂ်ႇပႃးလွင်ႈထႅမ်ငိုၼ်းသေ ၵႂႃႇၸူးတီႈ ႁူင်းၵၢၼ်ၸႅၵ်ႇၽေၾႆးၾႃႉ ၼႂ်းပိုၼ်ႉတီႈ ဢွင်ႈတီႈပၼ်ၵၢၼ်ၸွႆႈသၢင်ႈ ၸိူဝ်းၼၼ်ႉသေ ထႅမ်ငိုၼ်းၵႃႈမီႇတႃႇလႆႈၼႆ ပိုၼ်ၽၢဝ်ႇဝႆႉ။ ပိုၼ်ႉတီႈဢၼ်ပႆႇၸၢင်ႈပိုတ်ႇလႆႈ ႁူင်းၵၢၼ်ၸၢႆႇၵႃႈၾႆးၼၼ်ႉ ၽူႈႁပ်ႉၵၢၼ်ၾႆးၾႃႉၶဝ် တေၸွမ်းၵဵပ်းပၼ် ထိုင်ႁိူၼ်းလႄႈ သင်ဝႃႈ ဢမ်ႇၸွမ်းၼင်ႇမၵ်းမၼ်ႈသေ ၵဵပ်းၵႃႈမီႇတႃႇ ဢမ်ႇမၢၼ်ႇမႅၼ်ႈၸိုင် တၢင်ႇလၢတ်ႈလႆႈယူႇ ဝႃႈၼႆ။ လွင်ႈႁုၼ်ႈမုၼ်းၶိုၼ်ႈယႂ်ႇ ၼႂ်းပိုၼ်ႉတီႈၼႆႉ ပေႃးသိုၵ်းတႆးႁဝ်း တေႁဵတ်းလွင်ႈသင် ၼႂ်းပိုၼ်ႉတီႈၼႆ ၵႆႉလႆႈႁၼ် ပႃႇတီႇတႆး ၸုမ်း NGO တႆး ဢွၼ်ၶွၼ်ႈတုမ်ၵၼ်သေ သၢၼ်ၶတ်း ၼင်ႇဢၼ်ႁဝ်းယၢမ်ႈႁၼ်မႃးယဝ်ႉ။ ပေႃးပိူၼ်ႈႁဵတ်း ၶဝ်ၸိူဝ်းဢမ်ႇႁတ်းသၢၼ်ၶတ်းသေ ၼႃႈၵၢၼ် ပိူၼ်ႈၸိုင်ဢွင်ႇမၢၼ်လႆႈ။ ၵွပ်ႈၼႆ မၢင်လွင်ႈၼႆႉ တႆးၼင်ႇၵၼ်ၵေႃႈလႆႈ ယႃႉၸိုဝ်ႈသဵင် ႁဵတ်းႁႂ်ႈတႆးႁဝ်း ဢမ်ႇၸၢင်ႈၶိုၼ်ႈယႂ်ႇ ၼႆၼၼ်ႉ ၽႂ်တေထဵင်လႆႈ။ ၶၢဝ်ႇမိူင်းတႆးပွတ်းႁွင်ႇ ၶႅပ်းႁၢင်ႈ ႁူင်းၸၢၵ်ႈၾႆးၾႃႉႁႅင်းၼမ်ႉ သႅၼ်ဝီ သီႇသေႇ။ ၶၢဝ်ႇတူဝ်မိူင်း ႁူင်းၾႆးၾႃႉႁႅင်းၼမ်ႉ သႅၼ်ဝီ။ ဢၼ်ၼႆႉတႄႉၵေႃႈ မီးၽွၼ်းလီလႄႈ မီးၽွၼ်းၸႃႉၶႃႈၼႃႈ။ မီးၽွၼ်းလီလႄႈ မီးၽွၼ်းၸႃႉၶႃႈ။ ၽွၼ်းလီၵေႃႈ ၵူၼ်းမိူင်းတေလႆႈသႂ်ႇတိုဝ်းၾႆးၾႃႉ ဢမ်ႇလူဝ်ႇလႆႈၵႂႃႇႁႃတၢင်ႇတီႈတၢင်ႇတၢင်း ဢမ်ႇလူဝ်ႇလႆႈမႆႈၸႂ်။ ထႅင်ႈလွင်ႈၼိုင်ႈၵေႃႈ ပေႃးပဵၼ်ႁူင်းၾႆးၾႃႉ ဢၼ်တီႈသႂ်ႇၼမ်ႉ ပေႃးၼႆၸိုင် ပေႃးၶၢဝ်းႁိုဝ်ၶၢဝ်းၽူၼ်မႃး ဢၼ်ဝၢၼ်ႈၵူၼ်းယူႇၸမ်လႄႈသင် ဢၼ်ႁိူၼ်းၵူၼ်းမီးႁိမ်းႁွမ်းၸိူဝ်းၼၼ်ႉလႄႈသင်ၼႆ လႆႈထူပ်းၽေးသၽႃႇဝ ၼမ်ႉထူမ်ႈၵေႃႈ မီးတင်းၼမ်။ ဢၼ်ၼႆႉပဵၼ်လွင်ႈလိူတ်ႈမႆႈ မီးတင်းလီလႄႈတင်းႁၢႆႉၶႃႈ။ ၵူၺ်းၵႃႈ ဢၼ်ဝႃႈ တႆးႁဝ်းၶႃႈ တေၵႂႃႇသၢၼ်ၶတ်း ဢၼ်ဝႃႈၼၼ်ႉ ၶၼၢတ်ႈၸုမ်းယိပ်းၵွင်ႈၵၢင်ႇတမ်ႉ ဢမ်ႇႁတ်းၵႂႃႇသၢၼ်ၶတ်းၶဝ်။ ၵူၼ်းမိူင်းတေသၢၼ်ၶတ်းၼၼ်ႉၵေႃႈ ႁၼ်ယူႇ ၵူၼ်းဝၢၼ်ႈၸေႈ ၵူၼ်းဝၢၼ်ႈၸေႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉႁဝ်းၵေႃႈလႆႈႁၼ်တႂ်ႈတႃယူႇ။ ၵူၺ်းၵႃႈ သင်ဝႃႈႁဝ်းၶႃႈမီးသိုၵ်း ဢၼ်ၵႅၼ်ႇၶႅင်ပေႃးၼႆၸိုင် ပိူၼ်ႈတိုၼ်းတေဢူၼ်ႈဢွၼ်ႇတေႃႇႁဝ်းဢမ်ႇႁၢင်ႉၼႆ။ ဢၼ်ၼႆႉႁဝ်းၵေႃႈႁူႉႁၼ် ၸွမ်းလွၵ်းလၢႆးပိူင်ပဵၼ်မၼ်းယူႇ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းမီးၸုမ်းယိပ်းၵွင်ႈၵၢင်ႇ ၵူၺ်းၵႃႈ သမ်ႉဢမ်ႇမီး ဢႃႇၼႃႇပုၼ်ႈတႃႇတေၵႅတ်ႇၶႄ လႄႈ မီးႁႅင်းတႃႇတေၶတ်းၶႃပိူၼ်ႈ။ ၵူၺ်းၵႃႈ ဢၼ်မီးႁႅင်းသမ်ႉ တေပဵၼ်ၸုမ်းၶတ်းၶႃတႆး ဢၼ်ၼႆႉၵူၺ်းလႄႈ ဢမ်ႇၸၢင်ႈႁဵတ်းႁိုဝ်တူင်ႉၼိုင်တႄႉတႄႉ။ ၵၢၼ်တႆးဢမ်ႇထိုင်လႂ်ၵေႃႈ ပဵၼ်ယွၼ်ႉတႆးဢမ်ႇမီးပၢႆးဝူၼ်ႉလႄႈ လွင်ႈလႅတ်းသႅဝ်းၼၼ်ႉၶႃႈၼႃႇၼႆ။ သင်ဝႃႈႁိုဝ် ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉ။ သင်ဝႃႈမီးလွင်ႈၽိတ်းလွင်ႈပိူင်ႈ လွင်ႈႁိူင်းၵိူင်းၵႂႃႇဢိတ်းဢွတ်းၼႆၵေႃႈ ယွၼ်းၼွမ်းၶႃႈၼေႃႈ။